မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းဝၢၼ်ႈၶဝ်ယုမ်ႇယမ်ဝႃႈ မီးပႃယဵၼ်ႇလူင်တူဝ်ၼိုင်ႈ ဢႃႇယု 800 ပီ လၵ်ႉလွမ်လၢၵ်ႈၵိၼ်ဝူဝ်းၵႂၢႆးၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈၸၢႆးၵေႃႉၼိုင်ႈ တႆႇၶိုၼ်ႈႁိူၼ်းတိုၵ်းလူင် တၢင်းသုင် 101 ၸၼ်ႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၼႆၶႃႈၼေႃႈ။ ၵူၼ်းဝၢၼ်ႈၶဝ်ၼႆႉ ယုမ်ႇယမ်ဝႃႈ ပိုၼ်ႉတီႈႁိမ်းႁွမ်းၸိူဝ်းၼၼ်ႉၼႆႉ မီးဝႆႉပႃယဵၼ်ႇလူင် ဢႃႇယု 800 ပီ ယူႇယူႇၵေႃႈ မႃးလၢၵ်ႈၵိၼ်ဝူဝ်းၵႂၢႆးၵူၼ်းဝၢၼ်ႈ ထိုင်တီႈၵူၼ်းဝၢၼ်ႈဢွၼ်ၵၼ်ၵူဝ်ႁႄတူၵ်းၸႂ်ၼႆၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2026 ၼႆႉ ၵူၼ်းဝၢၼ်ႈဢွၼ်ဢဝ်ၽူႈသိုဝ်ႇၶၢဝ်ႇ ၵႂႃႇတူၺ်းတီႈထမ်ႈ ဢၼ်ယုမ်ႇယမ်ဝႃႈ ပဵၼ်တီႈယူႇၶွင်ပႃယဵၼ်ႇၼႆၶႃႈ။ ထမ်ႈၼႆႉတႄႉၵေႃႈ မီးဝႆႉယူႇတီႈႁိမ်းႁွမ်းမူႇတီႈ 2 ဝၢၼ်ႈၼူၼ်းပတူႇ ဢိူင်ႇသီၶီႇရီမၢတ်ႈ ၸႄႈဝဵင်းၶီႇရီမၢတ်ႈ ၸႄႈတွၼ်ႈသုၶူဝ်ထႆးၼႆၶႃႈ။ ၵူၼ်းဝၢၼ်ႈၶဝ်ဢွၼ်ၵၼ်ၶႆႈ ဢွၼ်ၵၼ်လၢတ်ႈဝႃႈ ပႃယဵၼ်ႇလူင်တူဝ်ၼႆႉၼႃႇ ယူႇယူႇၵေႃႈဢွၵ်ႇမႃး လၢၵ်ႈဢဝ်ဝူဝ်းၵႂၢႆးၵူၼ်းဝၢၼ်ႈၼႆႉ ၵႂႃႇၵိၼ်တီႈၼႂ်းထမ်ႈ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ ႁူပ်ႉထူပ်းႁၼ်ထမ်ႈတႄႉၶႃႈ။ တၢင်းၼႂ်းထမ်ႈၼႆႉတႄႉၵေႃႈ လပ်းသိင်ႇၽိုတ်ႉမိုတ်ႈၼႆၼေႃႈ။ ဢဝ်ၾႆးထၢတ်ႈသွင်ႇတူၺ်းၼႆၵေႃႈ လပ်းသိင်ႇၽိုတ်ႉမိုတ်ႈၶႃႈ။ ယဝ်ႉၵေႃႈမီးဝိင်ႇၼႆႉၼႃႇ ယူႇဝႆႉတင်းၼမ်ၼႆဢေႃႈ။ တႃႇတေလူင်းၵႂႃႇတူၺ်းတီႈၼႂ်းထမ်ႈၼၼ်ႉတႄႉၵေႃႈ မၼ်းၸၼ်လႄႈ မၼ်းမိုၼ်ႈၼႃႇၼႆသေလႄႈ ဢမ်ႇၸၢင်ႈလူင်းၵႂႃႇလိုၵ်ႉၵႃႈႁိုဝ် ယွၼ်ႉၵွပ်ႈပိူဝ်ႈမႆႈၸႂ်ဝႃႈ မၼ်းတေၸၢင်ႈပဵၼ်ၽေးႁဵတ်းၼႆၶႃႈဢေႃႈ။ ထမ်ႈတီႈၼႆႈၼႆႉၶႃႈ မၼ်းၵေႃႈမီးဢသိုၵ်းဢပိုၼ်းမၼ်းၶႃႈၼေႃႈ။ ပေႃႈထဝ်ႈမႄႈၵႄႇၶဝ်ၼႆႉ ပိူၼ်ႈၵေႃႈဢွၼ်ၵၼ်ၶႆႈၼႄ သေၵေႃႈဢွၼ်ၵၼ်ႁွင်ႉဝႃႈပဵၼ်ထမ်ႈပႃယဵၼ်ႇၽႃႉရူင်ႉၼႆၶႃႈ။ တၢင်းထႆးတႄႉၵေႃႈတေဝႃႈ ထမ်ႈပႃလႆၽႃႉရူင်ႉၼႆဢေႃႈ။ မိူဝ်ႈၵွၼ်ႇၵွၼ်ႇၼၼ်ႉၶႃႈ မီးၽႃႉရူင်ႉၼႆၶႃႈ လႆႈႁူပ်ႉထူပ်းၺႃးပႃယဵၼ်ႇၼၼ်ႉ တဵၼ်းဢဝ်ၸႂ် ပိူဝ်ႈတႃႇတေဢဝ်ဢသၢၵ်ႈလွတ်ႈ ထူပ်းတၢင်းယၢပ်ႇၽိုတ်ႇဝႆႉယူႇ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼၼ်ႉ ဢၼ်ပဵၼ်ၽႃႉရူင်ႉၼႆႉၵေႃႈ ၸင်ႇလႆႈဢဝ်ပႃယဵၼ်ႇၼႆႉၼႃႇ မႃးပွႆႇဝႆႉတီႈထမ်ႈတီႈၼႆႈသေ လၢတ်ႈဝႃႈႁႂ်ႈယူႇလီလွတ်ႈၽေးၼႃႇ ၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉမႃး 800 ပီ ၵူၼ်းဝၢၼ်ႈၶဝ်ၵေႃႈယုမ်ႇယမ်ဝႃႈ ပႃယဵၼ်ႇၼႆႉ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇ။ တူဝ်မၼ်းၵေႃႈ လႅပ်ႈတေယႂ်ႇၼႃႇ လႅပ်ႈတေပဵင်းတူၼ်ႈမႆႉလူင် ၸိူင်ႉၼႆဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈဝူဝ်းလုၵ်ႈၵႂၢႆးၶွင်ၵူၼ်းဝၢၼ်ႈ ဢၼ်ဢဝ်မႃးလဵင်ႉဝႆႉႁိမ်းႁွမ်းၸိူဝ်းၼၼ်ႉၼၼ်ႉ ယူႇယူႇၵေႃႈႁၢႆသဵပ်းႁၢႆသွႆၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ယုမ်ႇဝႃႈၺႃးပႃယဵၼ်ႇၼႆႉၶႃႈ လၢၵ်ႈလူင်းဢဝ်ၵႂႃႇၵိၼ်တီႈၼႂ်းထမ်ႈ ႁဵတ်းၸိူင်ႉၼႆဢေႃႈ။ မႄႈထဝ်ႈသၼွင် ဢႃႇယု 86 ပီ လႄႈ ပေႃႈထဝ်ႈတိမ် ဢႃႇယုလႆႈ 75 ပီ လၢတ်ႈၼႄဝႃႈ ၵူၼ်းဝၢၼ်ႈၼႂ်းပိုၼ်ႉတီႈၼႆႈ တေႁွင်ႉထမ်ႈဢၼ်ၼႆႉဝႃႈ မေႃႇၼမ်ႉထိပ်ႉ မေႃႇၼမ်ႉထွတ်ႈမႅတ်ႈ ၼမ်ႉမေႃႇထွတ်ႈမႅတ်ႈၼႆဢေႃႈ။ မိူဝ်ႈၵူႈပွၵ်ႈၼႆႉ မီးၵူၼ်းဝၢၼ်ႈလၢႆတီႈလၢႆတၢင်း ဢွၼ်ၵၼ်မႃးတီႈၼႆႈသေၵေႃႈ မႃးဢဝ်ၼမ်ႉၼႆႉၵႂႃႇၵိၼ် ပိူဝ်ႈတႃႇယူတ်းယႃယေႃးၵႃႇတၢင်းပဵၼ်။ မၢင်ၵေႃႉၵေႃႈ ဢဝ်ၵႂႃႇဢၢပ်ႇ ပိူဝ်ႈတႃႇယူတ်းယႃတၢင်းပဵၼ် ဢၼ်ပဵၼ်တၢင်းပဵၼ်ၽိဝ်ၼိူဝ်ႉၽိဝ်ၼင်ဝႃႈ ၸဵပ်းၸွမ်းၼိူဝ်ႉၸွမ်းတူဝ်ဝႃႈ ၸိူဝ်းၼႆႉ။ မၢင်ၸိူဝ်းၵေႃႈ ဢဝ်ၵႂႃႇႁဵတ်းၼမ်ႉမူၼ်းၶႃႈ။ မၢင်ၸိူဝ်းၵေႃႈ မႃးၶုတ်းဢဝ်လိၼ်ၼၼ်ႉႁေ ၵႂႃႇႁဵတ်းၶုၼ်ႁၢင်ႈ ၽြႃးပဵၼ်ၸဝ်ႈ လႄႈၸိူဝ်းၼႆႉၶႃႈဢေႃႈ။ ၵူၼ်းဝၢၼ်ႈၶဝ်ယုမ်ႇယမ်ဝႃႈ ပဵၼ်ၼမ်ႉမေႃႇထွတ်ႈမႅတ်ႈ မီးၸဝ်ႈပေႃႈၸဝ်ႈပူႇပိူၼ်ႈ ပၵ်းတႃပႂ်ႉတူၺ်းလုမ်းလႃးယူႇ။ သင်ဝႃႈၽူႈလႂ်ၽႂ်လၢတ်ႈၸႃလူမဝ် ပေႃးဝႃႈၼႆၵေႃႈ ဢဝ်ဢမ်ႇယူႇလီၵၼ်ၵႂႃႇ ၶႂ်ႈဝႃႈၵူႈၵေႃႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းၵေႃႈ မီးလွင်ႈယုမ်ႇယမ်ဝႃႈ သင်ဝႃႈပဵၼ်တၢင်းယုမ်ႇယမ်ႁႂ်ႈၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇၼႂ်းလူၵ်ႈလုမ်ႈၾႃႉမိူဝ်ႈလဵဝ်ၼႆႉၼႆၶႃႈၼေႃႈ။ မီးၽူႈၸၢႆးၵေႃႉၼိုင်ႈၶႃႈၼႃႇ တႆႇၶိုၼ်ႈႁိူၼ်းတိုၵ်းထႆႇပေႇ 101 ၶႃႈ။ တႆႇၶိုၼ်ႈယူဝ်းယူဝ်းၶႃႈၼႃႇ ဢမ်ႇလႆႈမီးၶိူင်ႈၸွႆႈဢီႈသင်ၼႆၶႃႈၼေႃႈ။ ၽူႈၸၢႆးၵေႃႉၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ဢႃႇလဵၵ်ႉ ႁွၼ်ႇၼူဝ်ႇၶႃႈ။ မၼ်းၸၢႆးၼႆႉပဵၼ်ၵူၼ်းတႆႇၽင်ႁိုၵ်း ၸၢဝ်းၶႄႇလီႇၾေႃးၼီးယႃး မိူင်းဢမေႇရိၵႃးၼႆၶႃႈဢေႃႈ။ ဢႃႇယုဢသၢၵ်ႈမီး 40 ပၢႆ မီးလုၵ်ႈသွင်ၵေႃႉၼႆၶႃႈ။ မၼ်းၸၢႆးၼႆႉ ၸိုဝ်ႈသဵင်လိုဝ်းလင်ၵႂႃႇတင်းလူၵ်ႈလုမ်ႈၾႃႉၶႃႈၼေႃႈ။ မိူဝ်ႈၽွင်းပီ 2560 ၼႆၶႃႈ။ ဢမ်ႇၼၼ်ၵေႃႈ ၶၢဝ်းတၢင်း 8 ပီပၢႆ မိူဝ်ႈပူၼ်ႉမႃးၶႃႈ။ မိူဝ်ႈၽွင်းၼၼ်ႉၼႆႉၼႆ မၼ်းၸၢႆးၼႆႉၵေႃႈ လႆႈၵႂႃႇတႆႇၽင်ႁိုၵ်း တီႈၵႃႇပီႇတၼ်ႇၼႆၼေႃႈ ဢီႇၵႃႇပီႇတၼ်ႇၼႆၶႃႈ။ ၸိုဝ်ႈမၼ်းၼႆႉတႄႉၵေႃႈ တေႁွင်ႉဝႃႈ ဢႄႇလ်ၵႃႇပီႇတၼ်ႇ ၼႆၶႃႈဢေႃႈ။ လူၺ်ႈတီႈဢမ်ႇလႆႈၸႂ်ႉၸိူၵ်ႈ ဢမ်ႇလႆႈၸႂ်ႉဢီႈသင်ၸွႆႈၸိူင်ႉၼႆ မိူၼ်ၸိူင်ႉဝႃႈ တူဝ်ယူဝ်းယူဝ်းၼႆႉၵေႃႈ တႆႇၶိုၼ်ႈႁဵတ်းၼႆၶႃႈ။ ႁေၵေႃႈ မၼ်းၸၢႆးၼႆႉၵေႃႈ ဢဝ်ၶဝ်ႈၶႅင်ႇသေ ဢွင်ႇပေႉ သူးရၢင်းဝၼ်းဢေႃႉသၵႃႇသေၵေႃႈ လႆႈသူးရၢင်းဝၼ်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၼပ်ႉတင်ႈတႄႇၼၼ်ႉမႃးၼႆႉ မၼ်းၸၢႆးၼႆႉၵေႃႈ ႁႃပိုၼ်ႉတီႈမႂ်ႇမႂ်ႇၶႃႈၼေႃႈ ပိူဝ်ႈတႃႇၵႂႃႇတႆႇၶိုၼ်းထႅင်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼၼ်ႉၼႆႉ မၼ်းၸၢႆးၼႆႉၵေႃႈ လႆႈၵႂႃႇတႆႇၶိုၼ်ႈ ႁိူၼ်းတိုၵ်းလူင် ထၢႆႇပေႇ 101 ၶႃႈ။ တၢင်းသုင်ၼႆႉမီးယူႇ 508 မဵတ်ႉၼႆၶႃႈဢေႃႈ။ ႁိူၼ်းတိုၵ်းလူင်ဢၼ်ၼႆႉၼႆႉၶႃႈၼႃ မိူဝ်ႈၽွင်းပီ 1547 တေႃႇထိုင် 1553 ၼၼ်ႉၼႆႉ ၶိုၼ်ႈၸိုဝ်ႈဝႃႈ ပဵၼ်ႁိူၼ်းတိုၵ်းဢၼ်သုင်လိူဝ်သေပိူၼ်ႈ ၼႂ်းလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်မၼ်းၸၢႆးၵႂႃႇတႆႇၶိုၼ်ႈပွၵ်ႈၵမ်းၼႆႉၵေႃႈ ၼၼ်ႉဢေႃႈၶႃႈ တူဝ်မၼ်းၸၢႆးတႆႇၶိုၼ်ႈ လူၺ်ႈတီႈဢမ်ႇမီးတူဝ်ၸွႆႈ ဢမ်ႇမီးၸိူၵ်ႈၸွႆႈ ဢမ်ႇမီးၶိူင်ႈမိုဝ်းၸွႆႈဢီႈသင်ၼႆၶႃႈဢေႃႈ။ မၼ်းၸၢႆးတႆႇၶိုၼ်ႈၵႂႃႇထိုင်ယွတ်ႈႁိူၼ်းတိုၵ်းလူင်ၼႆႉၶႃႈၼႃ ၸႂ်ႉၶၢဝ်းယၢမ်းယူႇမွၵ်ႈ 1 ၸူဝ်ႈမူင်းပၢႆ 31 မိၼိတ်ႉ ၵႃႈၼၼ်ႉၵူၺ်းၼႆၶႃႈဢေႃႈ။ မိူဝ်ႈၽွင်းတီႈမၼ်းၸၢႆးတႆႇၶိုၼ်ႈၼၼ်ႉ ပိူၼ်ႈၵေႃႈထၢႆႇႁၢင်ႈထၢႆႇလၢႆႉ ပိူၼ်ႈၵေႃႈမႃးဢွၼ်ၵၼ်ပႂ်ႉပၼ်ႁႅင်းမၼ်းၸၢႆးၼႆၶႃႈဢေႃႈ။ မၼ်းၸၢႆးၵေႃႈ ယဵၼ်းပဵၼ်ၵူၼ်းတႆႇၽင်ႁိုၵ်း တႆႇၶိုၼ်ႈတီႈသုင်ၵေႃႉႁႅၵ်ႈၶႃႈ ဢၼ်တႆႇၶိုၼ်ႈလႆႈသုင်ထိုင် 500 မဵတ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵေႃႉပဵၼ်မေးၼၢင်းလၢတ်ႈဝႃႈၶႃ သွင်ၵေႃႉၼႆႉတႄႉၵေႃႈ ပဵၼ်ၵူၼ်းတီႈပၼ်ႁႅင်းၵမ်ႉထႅမ်ဝႃႇသၼႃႇၵၼ်ၼင်ႇတဵမ်တီႈၼၼ်ႉၶႃႈၼႃ။ ၼႃႈႁေႃတေႃႇႁိူၼ်းၶဝ်ၼႆႉၵေႃႈ ဢုၼ်ႇဢူၵ်းဢုၼ်ႇၸႂ်ၶႃႈ မေႃပၼ်ဢဵၼ်ပၼ်ႁႅင်းၵၼ်ၼႃၼႆၶႃႈဢေႃႈ။ ဢၼ်ပဵၼ်ဢႃႇလဵၵ်ႉၼႆႉၶႃႈၵေႃႈ လၢတ်ႈၼႄဝႃႈ ၶိင်ႇၶၢဝ်းယၢမ်းၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ ႁဝ်းၶႃႈၵိုင်ႇလီလႆႈဝႆႉၵႃႈၶၼ်ၶၢဝ်းယၢမ်းလႄႈ ၸႂ်ႉၶၢဝ်းယၢမ်းႁႂ်ႈမၼ်းၶုမ်ႉၶႃႈ ႁႂ်ႈမၼ်းပေႃးၵိုင်ႇတၢၼ်ႇ ႁႂ်ႈမၼ်းပေႃးမီးၵႃႈၶၼ်တီႈသုတ်းၼႆၶႃႈ။ ပေႃးဝႃႈသူၸဝ်ႈၶတ်းၸႂ်ဢီႈသင်ၵေႃႈယဝ်ႉ ပေႃးဝႃႈသူၶတ်းၸႂ်တႄႉတႄႉ ၶတ်းၸႂ်ႁႅင်းႁႅင်းၼႆ သူၵေႃႈတေၸၢင်ႈႁဵတ်းလႆႈၼမ်ၵႃႈၼၼ်ႉ သူၵေႃႈတေတိူဝ်းဢွင်ႇမၢၼ်လႆႈၵႃႈၼၼ်ႉ ၼၼ်ႉယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ထႆး PBS ဢွၵ်ႇဝႆႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၶႂ်ႈယွၼ်းလၢတ်ႈဢိတ်းၶႃႈၼေႃႈ။ ႁိူၼ်းတိုၵ်းဢၼ်ၼႆႉၶႃႈၼႃ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼႆႉ ၶၢဝ်ႇသၢႆမွၵ်ႇႁွမ်ၵေႃႈ ၵႂႃႇတီႈၼႆႈၶႃႈ ၵႂႃႇတီႈႁိူၼ်းတိုၵ်းဢၼ်ၼႆႉၶႃႈၼႃ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸိုဝ်ႈသဵင်လိုဝ်းလင်ႁႅင်းၼႃႇၼႆၶႃႈၼေႃႈ။ ပေႃးဝႃႈၽႅဝ်ၵႂႃႇတီႈထႆႇဝၢၼ်ႇတႄႉၵေႃႈ ၽႂ်ၽႂ်ၵေႃႈတေၵႂႃႇလႄႇပႃးတီႈႁိူၼ်းတိုၵ်းဢၼ်ၼႆႉ ၸိူင်ႉၼႆၶႃႈၼႆႉ။ ၵူၺ်းၵႃႈ ၶၢဝ်းတၢင်းထႆႇဝၢၼ်ႇၶႃႈႁဝ်း ပွၵ်ႈၵမ်းၼႆႉၼႆႉ ၺႃးၾူၼ်ၶႃႈ ပီႈၼွင်ႉႁဝ်း ၾူၼ်တူၵ်းၶႃႈၼေႃႈ။ ၶႃႈၵႂႃႇထိုင်ၼႂ်းဝၼ်းထီႉ 19 ၶႃႈယူႇတီႈထႆႇဝၢၼ်ႇ ဝၼ်းထီႉ 19 တေႃႇထိုင်ဝၼ်းထီႉ 22 ၾူၼ်တူၵ်းတင်း 3 ဝၼ်း။ မိူဝ်ႈတႄႇမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 21 ဝၼ်းထီႉ 20 ၼႆႉ တေၵႂႃႇတီႈႁိူၼ်းတိုၵ်းဢၼ်ၼႆႉႁေၵေႃႈ တေၶိုၼ်ႈၵႂႃႇတီႈၼိူဝ်သုင် ႁဵတ်းၸိူင်ႉၼႆ ၵႂႃႇတူၺ်းဝိဝ်းတၢင်းႁၢင်ႈလီသၽႃႇဝတီႈထႆႇပေႇၼၼ်ႉၶႃႈၼႃႇၼေႃႈ။ ၵႂႃႇတူၺ်းတီႈဢၼ်ပိူၼ်ႈႁၢင်ႈႁႅၼ်းဝႆႉၶႃႈၼေႃႈ ၵႂႃႇၵၢၼ်းၶိုၼ်ႈ ဢမ်ႇၸႂ်ႈၼႃႇ။ ၵူၺ်းၵႃႈ ၾူၼ်တူၵ်းၼႃႇႁေၵေႃႈ မိူင်းၼႆႉမၼ်းမူဝ်းဝႆႉ မၼ်းဢမ်ႇပေႃးႁၼ်သင်ယူႇၼႆ ဢမ်ႇၶိုၼ်ႈႁေၵေႃႈ ၵႂႃႇပႆလဵၼ်ႈတၢင်းတႅင်း ၵႂႃႇၵိၼ်ၵႃႇၾေႇၵွင်ႉႁေၵေႃႈ မႃးၸိူင်ႉၼႆၶႃႈၼႆႉ။ ၵူၺ်းၵႃႈ မိူဝ်ႈဝၼ်းထီႉ 21 တႄႉၵေႃႈ လႆႈပႆၶိုၼ်ႈလွႆ တီႈထႆႇပေႇၼႆႉ မၼ်းၵေႃႈမီးလွႆႁႂ်ႈႁဝ်းၶႃႈပႆၶိုၼ်ႈၶႃႈၼႃႇ။ ပႆၶိုၼ်ႈၵႂႃႇၼိူဝ်လွႆၼၼ်ႉၵေႃႈ လႆႈႁၼ်ဝိဝ်းတၢင်းႁၢင်ႈလီသၽႃႇဝတီႈထႆႇပေႇ ပေႃးယဝ်ႉၵေႃႈ ႁၼ်ပႃးႁိူၼ်းတိုၵ်းဢၼ်ၼႆႉ လီလီမိူၼ်ၵၼ်ၼႆၶႃႈဢေႃႈ။ ၼႆႉၵေႃႈ ဢိင်လိူဝ်ၶၢဝ်ႇငၢဝ်းၼႆႉၵေႃႈ ၶႆႈၼႄပီႈၼွင်ႉၶႃႈ ၶၢဝ်းတၢင်းပွတ်းတွၼ်ႈတွၼ်ႈၼိုင်ႈဢိတ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။